ပီႈၼွင်ႉ ၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ တင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တူၺ်းပဵၼ်ၼႆယူႇၵူႈပွင်ႇဢေႃႈ။ တွၼ်ႈတႃႇဝၼ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပၢင်ၵုမ်လူင် ၶွၼ်ႇၾရႅၼ်ႉ လိၵ်ႈလူင် ပွၵ်ႈၵမ်းႁႃႈ ၸတ်းႁဵတ်းတီႈ ငဝ်ႈငုၼ်းမုၵ်ႉၸုမ်းလူင် သင်ႇၶႃႇၸိုင်ႈတႆး။ ၵူၼ်းပၢႆႈၽေးသိုၵ်း တီႈဝဵင်းၵျွၵ်ႉမႄး ႁဵင်ပၢႆ လူဝ်ႇတၢင်းၸွႆႈထႅမ်။ လၢႆးမိုဝ်းတႆး ၶိူင်ႈသၢၼ်မိူဝ်ႈၵွၼ်ႇ မိူင်းၸဝ်ႈၾႃႉ တဵမ်ၸိူဝ်းၼႆႉၶႃႈဢေႃႈ။ ၸဝ်ႈသင်ႇၶႃႇလႄႈ ၵူၼ်းမိူင်းပၢင်လူင် ႁူမ်ႈၵၼ်ၸတ်းႁဵတ်း ပၢင်ၵုမ်လူင် ၶွၼ်ႇၾရႅၼ်ႉ လိၵ်ႈလူင် ပွၵ်ႈၵမ်းႁႃႈလႄႈ လိပ်ႈႁဵၼ်းပိုၼ်း ပွၵ်ႈၵမ်းသၢမ် တႃႇၶၢဝ်းတၢင်း 5 ဝၼ်း တီႈငဝ်ႈငုၼ်းမုၵ်ႉၸုမ်းလူင် သင်ႇၶႃႇၸိုင်ႈတႆး ၼႆၶႃႈဢေႃႈ။ ပၢင်ၵုမ် ၶွၼ်ႇၾရႅၼ်ႉ လိၵ်ႈလူင်ၼႆႉ ႁဝ်းတႄႇမႃး တႄႇမိူဝ်ႈပီ 2013 ၼႃႇ ပီၶရိတ်ႉ လႄႈ မီးမႃး 5 ပီလႄႈ လႆႈႁၼ် ၽူႈလူလိၵ်ႈၶဝ်ၵေႃႈ ၽိူမ်ႉၼမ်မႃး တိူဝ်းၶိုၼ်ႈမႃးၵူႈပီပီ လႄႈ ႁၼ်ထိုင်ဝႃႈ မၼ်းမိူၼ်ၸိူင်ႉပိူၼ်ႈၵႂႃႇၶုတ်းသႅင် လႄႈ ၼိုင်ႈၶုတ်းၵေႃႈ ၼိုင်ႈႁၼ်။ ပေႃးႁဝ်းႁုပ်ႈႁူဝ်ၶေႃႈမႃးၼႆၼႆႉ မိူဝ်ႈပီၵမ်းမၼ်းတၢင်းတႄႉ ႁဝ်းဝႃႈ ပိုၼ်း လၢႆးလမ်ႇလင်ႇၵႃႇ လႄႈ ဝေႃးႁႃႇရ လွၼ်ႉထမ်း လွၼ်ႉထမ်းၼႆႉ ႁဝ်းဝႃႈ မိူၼ်ၸိူင်ႉၼင်ႇ ၶေႃႈသင်ႇသွၼ် ၵဵဝ်ႇလူၺ်ႈ ဝိပသ်သၼႃႇ ဝႃႇၸႃႉ ၵႃႈၸိူဝ်းၼႆႉၼႃႇ မီးသီႇႁူဝ်ၶေႃႈၵူၺ်း။ ပီၼႆႉဢမ်ႇၵႃး ပီၼႆႉပႃးတင်း တူင်ႇဝူင်းၵူၼ်း လႄႈ သမ်ႉပႃးတင်း ဝေႃးႁႃႇရ ၵပ်းသၢၼ်ၵၼ် ၵႂၢမ်းတႆး ၵႂၢမ်းမၢၼ်ႈ မၼ်းၵပ်းသၢၼ်ၵၼ်ၸိူင်ႉႁိုဝ် လႆႈႁၼ်ၼႂ်းလိၵ်ႈလူင် ၼႆၸႃႉ ၵႃႈၸိူဝ်းၼႆႉ မီးတင်းၼမ်ဢႃႈ။ တေႃႈလဵဝ်ၼႆႉ ႁဝ်းၵဵပ်းဝႆႉ သဵၼ်ႈမၢႆလိၵ်ႈလူင်ႁဝ်း ၼႂ်းၶၢဝ်းတၢင်း 5 ပီၼႆႉ ၵူႈတီႈတီႈ ၵူႈတူင်ႇဝဵင်း ႁဝ်းမႃးႁူမ်ႈၵၼ်ၼႆႉ မီး 8000 ပၢႆ ပီၼႆႉတႄႉ သဵၼ်ႈမၢႆ။ ပၢင်ၵုမ်လူင်ၼႆႉ ၸတ်းႁဵတ်းဝၼ်းထီႉ 27 တေႃႇ 31 လိူၼ်တီႇသႅမ်ႇပႃႇ 2017 တီႈငဝ်ႈငုၼ်းမုၵ်ႉၸုမ်းလူင် သင်ႇၶႃႇၸိုင်ႈတႆး ဝတ်ႉပီႇတၵၢတ်ႈ ဝဵင်းပၢင်လူင်။ ဝၼ်းထီႉ 27 တေႃႇ 29 ၼႆႉ ပဵၼ်ပၢင်ၵုမ်လူင် ၶွၼ်ႇၾရႅၼ်ႉ လိၵ်ႈလူင်။ ဝၼ်းထီႉ 30 လႄႈ 31 တႄႉ ၶူၼ်ႉၶႂႃႉပိုၼ်း။ ဝၼ်းလိုၼ်းသုတ်းသမ်ႉ ဢွၼ်ၵၼ်ၵႂႃႇလဵပ်ႈႁဵၼ်း ၶူဝ်းၶွင်ၵိုၵ်းပိုၼ်း တီႈဝဵင်းမိူင်းၼၢႆး။ ကျွန်တော်တို့ သံလှိုင်းယူး ဢေႃႈၶႃႈ ဢိင်ၼိူဝ်သၢႆမႄႈၼမ်ႉသၢမ်သဵၼ်ႈ ဢၼ်ႁဝ်းၶႃႈလႆႈပိုင်ႈဢိင်ယူႇသဝ်းၼၼ်ႉသေ တႅမ်ႈဝႆႉလွင်ႈယူႇလွင်ႈသဝ်း လွင်ႈၵိၼ်သၢင်ႈၽဝၸၢတ်ႈပၢၼ်ႁဝ်းၶႃႈဢေႃႈ။ ၶႃႈ ၵူၼ်းတင်းၼမ်ႁူႉဝႃႈ တႆးလႅင်ႁဝ်းၶႃႈၼႆႉ မီးလိၵ်ႈလၢႆး ၾိင်ႈငႄႈၾိင်ႈထုင်းႁဝ်းယူႇၼႆၶႃႈ။ ႁႂ်ႈလႆႈႁူႉလွင်ႈပီႈၼွင်ႉတႆးႁဝ်း ၸိူဝ်းယူႇၼိူဝ်သၼ်လွႆ ႁႂ်ႈပိူၼ်ႈလႆႈႁူႉလွင်ႈႁဝ်းၶႃႈ ၸိူဝ်းယူႇတီႈထုင်ႉပဵင်းလႄႈသၢပ်ႇၼမ်ႉ။ ပီႈၼွင်ႉတႆးႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်သေ ၵေႃႉၼိုင်ႈလႄႈၵေႃႉၼိုင်ႈ ႁႂ်ႈလႆႈမိုတ်ႈၵိုဝ်းၸမ်ၸႂ်ၵၼ် မီးယိူင်းဢၢၼ်းၸိူင်ႉၼႆသေ ၸင်ႇလႆႈမႃးၶဝ်ႈႁူမ်ႈပၢင်ၵုမ်လူင်ၼႆႉၶႃႈဢေႃႈ။ တီႈပၢင်ၵုမ်လူင် ၶွၼ်ႇၾရႅၼ်ႉ လိၵ်ႈလူင်ၼႆႉ ၸဝ်ႈသင်ႇၶႃႇလႄႈ ၸရေး ၸိူဝ်းမႃးလူဢၢၼ်ႇလိၵ်ႈ မီး 230 ပၢႆ လုၵ်ႉတီႈမိူင်းတႆးပတ်းပိုၼ်ႉ မိူင်းၶၢင် မိူင်းၶႄႇ မိူင်းၶွၼ် မိူင်းဢႃႇသၢမ်ႇ မိူင်းထႆး ၸိူဝ်းၼႆႉ။ ၸဝ်ႈတူၼ်ၶူးလူင် တွၵ်ႉတႃႇ ၶမ်းမၢႆ ထႃႇမသႃႇမိ၊ ၸဝ်ႈသြႃႇ ထၢတ်ႈတေႃႇ လွႆလႅမ်၊ ၸဝ်ႈသြႃႇ ဝတ်ႉၵျွင်းမၢၼ်ႈသူႈ လၢႆႈသဵဝ်ႈ၊ ၸဝ်ႈသြႃႇ ဢွင်ႇမင်ႇၵလႃႇ ၶုၼ်ႁဵင်၊ ၸဝ်ႈသုၶမ်း ဢိၵ်ႇ ၸဝ်ႈသင်ႇၶႃႇ ၼႂ်းမိူင်းၼွၵ်ႈမိူင်း တၵႃႇသထႃး ၼွၵ်ႈမိူင်းလႄႈ ၵူၼ်းမိူင်းတႆး မႃးၶဝ်ႈႁူမ်ႈငိၼ်းထွမ်ႇ မွၵ်ႈ 2000 ပၢႆ။ ကျွန်တော်တို့က အခု ဒီနှစ် ဒီတစ်ခေါက် ဒီကို လာပြီးမှ ဖတ်တဲ့ စာပေ ဗလပိုဒ်ပဲ ရှိတာ မဟုတ်ပါဘူး။ ဟိုမှာ အများကြီး ကျွန်တော်တို့ လိၵ်ႈလူင်ႁဝ်းၶႃႈၼႆႉ ဢမ်ႇၸႂ်ႈဝႃႈမီး ဢၼ်ႁဝ်းၶႃႈမႃးလူဢၢၼ်ႇတီႈၼႆႈ တႃႇမိူဝ်ႈၼႆႉ ပွၵ်ႈၼႆႉၵူၺ်းၶႃႈ။ ဢၼ်ႁဝ်းၶႃႈဢမ်ႇလႆႈၶူၼ်ႉၶႂႃႉဢွၵ်ႇမႃးလႆႈၼၼ်ႉ မီးထႅင်ႈတင်းၼမ်တင်းလၢႆၶႃႈ။ ယွၼ်ႉၼၼ် လိၵ်ႈလူင်ၸိူဝ်းၼႆႉ ၼေႃႇတႅၼ်းၶိူဝ်းႁဝ်း ႁႂ်ႈပေႃးၶူၼ်ႉၶႂႃႉဢွၵ်ႇမႃးလႆႈၼမ်လိူဝ်ၼႆႉ ႁႂ်ႈမေႃဢၢၼ်ႇၼမ်လိူဝ်ၼႆႉၼႆသေ ၸင်ႇလႆႈဢွၼ်ႁူဝ်လုၵ်ႈဢွၼ်ႇသေ မႃးၶဝ်ႈႁူမ်ႈပၢင်ၵုမ်လူင် ပွၵ်ႈၵမ်းၼႆႉၶႃႈဢေႃႈ။ သိသွားအောင် ကျွန်တော်တို့ ဒီကို လာရောက်ပြီးမှ လူငယ်တွေကိုလည်း ဒီကို အတူတူ ဦးဆောင်ပြီးမှ လာခြင်း ဖြစ်ပါတယ်။ ထမ်ႇမထမ်းတြႃး လိုၵ်ႉလမ်ႇ ဢၼ်ၶူးမေႃလိၵ်ႈတႆးႁဝ်းၶဝ် တႅမ်ႈဝႆႉၼၼ်ႉၼႆၵေႃႈ လူဝ်ႇလႆႈလဵပ်ႈႁဵၼ်း ၼႂ်းလိၵ်ႈလူင်။ ပေႃးယဝ်ႉၼႆၵေႃႈ ပေႃးၶႂ်ႈႁူႉ ပိုၼ်းဝၢၼ်ႈပိုၼ်းမိူင်းႁဝ်းၵေႃႈ ပေႃးဝႃႈႁဝ်းၵၢင်ႉယၢၼ်တၢင်းလိၵ်ႈလူင်ၼႆတႄႉ မၼ်းတေဢမ်ႇလႆႈ ဢၼ်တႅတ်ႈမၼ်းၼေႃႈ။ ပေႃးႁဝ်းလဵပ်ႈႁဵၼ်းၼႂ်းလိၵ်ႈလူင်ၼႆ မၼ်းၸင်ႇၵွႆႈတဵမ်ထူၼ်ႈၼၼ်ႉၼႃႇၼေႃႈ။ ၵမ်းၼႆႉသမ်ႉၼႆ မိူၼ်ၸိူင်ႉၼင်ႇ ဝေႃးႁႃႇရ ၵႂၢမ်းၵဝ်ႇၵႄႇႁဝ်း ပေႃးၶႂ်ႈလဵပ်ႈႁဵၼ်း ဝေႃးႁႃႇရ ၵႂၢမ်းတႆးႁဝ်းၼႆၶႃႈ မၼ်းတဵမ်တဵမ်ထူၼ်ႈထူၼ်ႈၼႆၵေႃႈ ၵၢင်ႉယၢၼ်တၢင်းလိၵ်ႈလူင်ၼႆႉ မၼ်း ႁဝ်းဝႃႈမၼ်းတဵမ်ထူၼ်ႈလႆႈၼၼ်ႉၼႃႇၼေႃႈ ယွၼ်ႉပိူဝ်ႈၼၼ်ၼေႃႈ။ ပၢင်ၵုမ်လူင် ၶွၼ်ႇၾရႅၼ်ႉ လိၵ်ႈလူင်ၼႆႉ ၵမ်းထီႉၼိုင်ႈ ၸတ်းႁဵတ်းတီႈဝဵင်းတႃႈၵုင်ႈ၊ ၵမ်းထီႉသွင် ၸတ်းႁဵတ်းတီႈဝဵင်းလၢႆးၶႃႈ၊ ၵမ်းထီႉသၢမ် ၸတ်းႁဵတ်းတီႈဝဵင်းလႃႈသဵဝ်ႈလႄႈ ၵမ်းထီႉသီႇ ၸတ်းႁဵတ်းတီႈဝဵင်းတႃႈလိူဝ်ႇၼႆၶႃႈဢေႃႈ။ ၸဝ်ႈႁႆႈၸဝ်ႈၼႃးမိူင်းတႆး 17 ၸႄႈဝဵင်း ႁူမ်ႈၵၼ်တုၵ်းယွၼ်းႁႂ်ႈၵိုတ်းယိုတ်းၶူင်းၵၢၼ်ၵေႃႇသၢင်ႈၾၢႆ ၼိူဝ်မႄႈၼမ်ႉၶူင်းတင်းမူတ်းၼႆၶႃႈဢေႃႈ။ ၸဝ်ႈႁႆႈၸဝ်ႈၼႃး ၼႂ်းၸႄႈဝဵင်းတၢင်ႉယၢၼ်း လႃႈသဵဝ်ႈ သႅၼ်ဝီ ႁူဝ်ပၢင်ႇ ၵူတ်ႉၶၢႆ သီႇပေႃႉ ၵျွၵ်ႉမႄး ၼမ်ႉၶမ်း လၢႆးၶႃႈ ၵေးသီး မိူင်းၼၢႆး ၼမ်ႉၸၢင် ၵဵင်းတုင် တႃႈလိူဝ်ႇ မိူင်းၶၢၵ်ႇ မိူင်းၼုင်း လႄႈ မိူင်းယွင်း မွၵ်ႈ 300 မႃးၶဝ်ႈႁူမ်ႈၸတ်းႁဵတ်းပၢင်ၵုမ် ၵေႃႇႁူမ်ႈသၢင်ႈၸဝ်ႈႁႆႈၸဝ်ႈၼႃးၸိုင်ႈတႆး ပွၵ်ႈၵမ်းသီႇ တီႈဝတ်ႉႁူၺ်ႈၵဵင် ဢိူင်ႇႁူၺ်ႈၵဵင် ၸႄႈဝဵင်းတၢင်ႉယၢၼ်း ၼႂ်းဝၼ်းထီႉ 21 လႄႈ 22 လိူၼ်တီႇသႅမ်ႇပႃႇၼႆႉ။ တီႈပၢင်ႁူပ်ႉထူပ်းၼႆႉ ဢုပ်ႇဢူဝ်းလႅၵ်ႈလၢႆႈလွင်ႈပၼ်ႁႃတၢင်းယၢပ်ႇၽိုတ်ႇ ၼႂ်းပိုၼ်ႉတီႈၽႂ်မၼ်း မိူၼ်ၼင်ႇလွင်ႈၺႃးယိုတ်းတီႈလိၼ် လွင်ႈၶုတ်းထၢၼ်ႇႁိၼ် ၶုတ်းၶမ်း ပႃးၸဵမ်လွင်ႈၽွၼ်းႁၢႆႉၸႃႉ ဢၼ်တေၺႃးယွၼ်ႉၶူင်းၵၢၼ်ၾၢႆၼိူဝ်မႄႈၼမ်ႉၶူင်း ၸဵမ်ၸိူဝ်းၼႆႉ။ ဝၼ်းထီႉ 23 လိူၼ်တီႇသႅမ်ႇပႃႇသမ်ႉ ၸတ်းႁဵတ်းပၢင်ႁူပ်ႉထူပ်းၸဝ်ႈႁႆႈၸဝ်ႈၼႃး တီႈဝတ်ႉႁူဝ်မၢင်း ဢိူင်ႇႁူဝ်မၢင်း ၸႄႈဝဵင်းတၢင်ႉယၢၼ်း။ ၸဝ်ႈႁႆႈၸဝ်ႈၼႃး ဢွၼ်ၵၼ်တုၵ်းယွၼ်း ႁႂ်ႈၵိုတ်းယိုတ်းၶူင်းၵၢၼ်ၵေႃႇသၢင်ႈၾၢႆၼိူဝ်မႄႈၼမ်ႉၶူင်းတင်းမူတ်း ဝႃႈၼႆၶႃႈ။ ၽႅၼ်ၵၢၼ်ၵေႃႇသၢင်ႈၾၢႆၼိူဝ်မႄႈၼမ်ႉၶူင်းတင်းမူတ်း မီးႁႃႈဢၼ်၊ ၼႂ်းမိူင်းယၢင်းၽိူၵ်ႇၼိုင်ႈဢၼ်၊ မိူင်းယၢင်းလႅင်ၼိုင်ႈဢၼ်လႄႈ ၼႂ်းမိူင်းတႆးမီးသၢမ်ဢၼ်။ ၼႂ်းမိူင်းတႆးသၢမ်ဢၼ်တႄႉ ၾၢႆၵုၼ်လူင် ၼႂ်းၸႄႈဝဵင်းၵုၼ်လူင်၊ ၾၢႆၼွင်ၾႃ ၼႂ်းၸႄႈဝဵင်းတၢင်ႉယၢၼ်း၊ ၾၢႆတႃႈသၢင်း ၼႂ်းၸႄႈဝဵင်းမိူင်းတူၼ်ၼႆၶႃႈဢေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းတဢၢင်း ၶဵင်ႈၶႅင်ၵၼ်သိုၵ်းတေႃႇၵၼ် ၼႂ်းၸႄႈဝဵင်းၵျွၵ်ႉမႄး။ ၵူၼ်းဝၢၼ်ႈႁဵင်ပၢႆ ပၢႆႈၽေးသိုၵ်း ႁွတ်ႈၽႅဝ်ဝႆႉတီႈဝဵင်းၵျွၵ်ႉမႄး လူဝ်ႇတၢင်းၸွႆႈထႅမ်ယႂ်ႇၼမ်။ တပ်ႉသိုၵ်းတဢၢင်း TNLA တင်းတပ်ႉသိုၵ်းလူင်ပွင်ၸိုင်ႈၶဝ် ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၼမ်ႉသၼ်ႇလႄႈ ၵူၼ်းဝၢၼ်ႈႁိၼ်တႅၵ်ႇ ဝၢၼ်ႈၵႆႇတၢႆ ဝၢၼ်ႈႁိၼ်ၽိူၵ်ႇ ဝၢၼ်ႈၼႃးလီး ၸႄႈဝဵင်းၼမ်ႉသၼ်ႇလႄႈ ဝၢၼ်ႈဢၢႆပူင် ၵိင်ႇၸႄႈဝဵင်းမိူင်းငေႃႉ ၸႄႈဝဵင်းၵျွၵ်ႉမႄး ဢွၼ်ၵၼ်ပၢႆႈၶဝ်ႈၼႂ်းဝဵင်းၵျွၵ်ႉမႄး။ လုင်းမႃႇလၢတ်ႈလႆႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ႁဝ်းၶႃႈပၢႆႈမႃး မိူဝ်ႈဝၼ်းထီႉ 3 ၵၢင်ၼႂ် 3 မူင်း ၾူၼ်ၵေႃႈတူၵ်း တၢင်းၵေႃႈမိုၼ်ႈ တီႈႁိူၼ်းတီႈယေးႁဝ်းၶႃႈ ၽႂ်လႃႇဢမ်ႇၶႂ်ႈယူႇ ႁဝ်းၶႃႈၵေႃႈၶႂ်ႈပွၵ်ႈမိူဝ်းယူႇ။ ယူႇတီႈႁိူၼ်းပိူၼ်ႈ ၵိၼ်ၼိူဝ်ႉမူၵူႈတႃႇၵေႃႈဢမ်ႇၶိုတ်း တီႈႁိူၼ်းႁဝ်းၵိၼ်ၽၵ်းၶဵဝ်ၶႃႈ။ ဝူဝ်းၵႂၢႆးမႃႉႁဝ်း တီႈႁိူၼ်းၵေႃႈၽႂ်လႄႇလုမ်းလႃး ႁိူၼ်းယေးပဵၼ်ၸိူင်ႉႁိုဝ်ၵေႃႈ ၽႂ်ၵေႃႈဢမ်ႇပႆႇႁူႉၶႃႈယၢမ်းလဵဝ်။ ၵူၼ်းပၢႆႈၽေးၼပ်ႉႁူဝ်ႁဵင်ၼႆႉ ယူႇဝႆႉတီႈၵျွင်းဝႃႇသူႇ ထမ်ႇမႃႇယုင်ႇပူဝ်းတႃႇဢွင်ႇ ၵျွင်းဢွင်ႇမင်ႇၵလႃႇ ၵျွင်းဢွင်ႇမီႇသႃႇယႃႇ ဝဵင်းၵျွၵ်ႉမႄးလႄႈ ၵျွင်းမႁႃႇမုၼိ မိူင်းငေႃႉ။ ၵူၼ်းပၢႆႈၽေးမႃးလူပ်းသွၼ်ႈတီႈဝဵင်းၵျွၵ်ႉမႄးၶဝ် ယင်းလူဝ်ႇတၢင်းၸွႆႈၶဝ်ႈၼမ်ႉတၢင်းၵိၼ်။ လိူဝ်ၼၼ်ႉ ယွၼ်ႉပဵၼ်ၶၢဝ်းၵတ်းလႄႈ လူဝ်ႇၽႃႈႁူမ်ႇၶူဝ်းၼွၼ်း။ တီႈဝၢၼ်ႈသမ်ႉမၢင်ႁိူၼ်း ၵိုတ်းဝႆႉၵူၼ်းထဝ်ႈလႄႈ ၵမ်ႈၽွင်ႈၵေႃႈႁူၼူၵ်ႇ ၵမ်ႈၽွင်ႈၵေႃႈတႃမွတ်ႇ။ ၸုမ်းၾၢႆႇၸွႆႈထႅမ်ၵူၼ်းပၢႆႈၽေးၶဝ်တႄႉ ႁၢင်ႈႁႅၼ်းတႃႇသူင်ႇၵူၼ်းမိူဝ်းႁပ်ႉယူႇ ဝႃႈၼႆၶႃႈဢေႃႈ။ လိူၼ်တီႇသႅမ်ႇပႃႇ ဝၼ်းထီႉ 27 ၼႆႉ တပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းလူင်ပွင်ၸိုင်ႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၼမ်ႉသၼ်ႇ။ တေႃႈလဵဝ်ၵေႃႈ တိုၵ်ႉၶဵင်ႈၶႅင်ၵၼ်သိုၵ်းဝႆႉယူႇလႄႈ တႃႇၵူၼ်းဝၢၼ်ႈပွၵ်ႈၶိုၼ်းႁိူၼ်းယေးၵေႃႈ ယၢပ်ႇဝႆႉၼႆၶႃႈဢေႃႈ။ ပီႈၼွင်ႉတႆးႁဝ်း ၸဵမ်မိူဝ်ႈပၢၼ်ပူႇမွၼ်ႇ တေႃႇထိုင်ယၢမ်းလဵဝ် ၸႂ်ႉမႆႉႁူၵ်းမႆႉသၢင်း ၸၵ်းပဵၼ်တွၵ်ႇၼႃတွၵ်ႇမၢင် သၢၼ်ပဵၼ်ပဵတ်ႈပဵၼ်သွင်း ၸႂ်ႉတိုဝ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ၼႂ်းဝူင်ႈၼႆႉတႄႉ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တေဢွၼ်ဢဝ်ပီႈၼွင်ႉႁဝ်းၶဝ် ၵႂႃႇလဵပ်ႈႁဵၼ်းတူၺ်း လၢႆးသၢၼ်ၵူၺ် တႃႇသႂ်ႇမၢၵ်ႇသႂ်ႇတႅင် တီႈဝဵင်းဢၼ်ယၢမ်ႈမီးၸဝ်ႈၾႃႉၽွင်းငမ်းမႃးၼၼ်ႉၼႆၶႃႈဢေႃႈ။ ယၢပ်ႇၵေႃႈ မႆႈဢၼ်တၢင်းၶႃႈယဝ်ႉ။ ၼႆႉၵေႃႈ လႆႈၵႂႃႇဢဝ်မိူၼ်ၵၼ် ၵႂႃႇဢဝ် ၵႂႃႇၼႂ်းႁူၺ်ႈၼႂ်းလွႆမိူၼ်ၵၼ်ၼႆႉၼႃႇ။ ႁဝ်းဢမ်ႇမီးႁႅင်းၸၼ် မီးႁႅင်းဢဝ်လႄႈ ႁဝ်းဢမ်ႇႁဵတ်း ၵူၺ်းတႄႉ တေႃႇတႃႇႁဝ်းယိပ်းတင်းသိုဝ်ႉၼႃႈႁဝ်းၵွၼ်ႇ။ မေႃဢဝ်တွၵ်ႇၼၼ်ႉၼႃႇၼေႃႈ ၸင်ႇဝႃႈဢမ်ႇႁဵတ်း။ ဢၼ်လႂ်ငၢႆႈႁဵတ်းဢၼ်ၼၼ်ႉႁဵဝ်။ ဢၼ်ၼၼ်ႉမၼ်းသမ်ႉပဵၼ်မႆႉပွင်ႈလဵဝ် တွၵ်ႇပွင်ႈလဵဝ် ၸိူင်ႉၼၼ်ၵေႃႈ ဢၼ်ႁိုဝ်လႃႇ။ ႁဝ်းၸင်ႇဝႃႈႁဝ်းႁဵတ်းၼႃႇ။ ၶၢဝ်းတၢင်းမၼ်းတႄႉ ၶႂ်ႈမီး 40 ပၢႆပၢႆယဝ်ႉႁေ ႁဵတ်းၵူၺ်မႃးၼႆႉ 40 ပၢႆယဝ်ႉဢႃႈ။ ဢၼ်ယၢပ်ႇတႄႉၵေႃႈ မိူဝ်ႈႁဝ်းၵႂႃႇဢဝ်တွၵ်ႇမၼ်းႁေ သမ်ႉလႆႈၶၢမ်ႈၼမ်ႉၶၢမ်ႈၼႆႉႁေၼႃႇ။ ၸိူင်ႉၼၼ် ဢၼ်ၶၢၼ်ၸႂ်ၼိုင်ႈႁဝ်းဢႃႈ။ ဝၢၼ်ႈၼွၵ်ႈၵၢတ်ႇၼႆႉ လင်ႁိူၼ်းဢမ်ႇပေႃးၼမ်သေတႃႉ ပဵၼ်ဝၢၼ်ႈၸိုဝ်ႈသဵင်ယႂ်ႇၼႂ်းဝဵင်းသီႇပေႃႉ။ ဝၢၼ်ႈၼႆႉမီးၽၢႆႇၸၢၼ်းဝဵင်း ပေႃးလုၵ်ႉတီႈဝဵင်းသီႇပေႃႉၵႂႃႇႁိုင်မွၵ်ႈ 15 မိၼိတ်ႉ။ လင်ႁိူၼ်းတင်ႈယႂ်ႇၵၼ်ၸွမ်းမႄႈၼမ်ႉတူႈသေ ၼႂ်းဝၢၼ်ႈၼႆႉ ၸႂ်ႉႁွႆးလၢႆးမိုဝ်းမိူဝ်ႈၵွၼ်ႇ သၢၼ်ပဵတ်ႈသၢၼ်ၵူၺ် သၢၼ်သႃႉသၢၼ်သွင်း တႃႇႁႃၵိၼ်လဵင်ႉတွင်ႉ။ ဝၢၼ်ႈၼႆႉၵေႃႈ ပဵၼ်ဝၢၼ်ႈၸိုဝ်ႈသဵင်ယႂ်ႇ တႃႇၵူၼ်းၼွၵ်ႈမိူင်းၶဝ် ၶႂ်ႈမႃးဢႅဝ်ႇလႄႇ မႃးလဵပ်ႈႁဵၼ်းၼႆၶႃႈဢေႃႈ။ ဢဝ်မႆႉသၢင်း ဢဝ်မႆႉသၢင်းႁဵတ်းလၢႆလၢႆ။ မႆႉသၢင်း ၼင်ႇႁိုဝ်ပေႃးတေၸၵ်းလီၼႆၵေႃႈ ဢၼ်တႃမၼ်းပဵင်းႁေ ပွင်မၼ်းယိုတ်ႈလီႁေ ၸိူင်ႉၼၼ်။ တေမီးမွၵ်ႈလၵ်းၸိူဝ်းၼႆႉၵႂႃႇ ၵေႃႈ ပေႃးၵႆၵႃႈႁိုဝ်ၼၼ်ႉၵေႃႈ ၸိုဝ်ႈတီႈဢၼ်လူင်းၵႂႃႇဢဝ်တွၵ်ႇၼႆႉတႄႉ မၼ်းပဵၼ်လွႆဝဵင်းၼႆဝႃႇ ႁူၺ်ႈလွႆဝဵင်း မီးၸိုဝ်ႈမီးသဵင်မၼ်းၵေႃႈ လွႆဝႃႈ ႁူၺ်ႈဝႃႈ ႁူၺ်ႈတႄႉပဵၼ်ႁူၺ်ႈထၢင်ႇ လွႆသမ်ႉပဵၼ်လွႆဝဵင်းၼႆ။ မႃးတီႈၽင်ႇၼမ်ႉၼႆႉ တၢင်ႇႁိူဝ်း တၢင်ႇႁိူဝ်းလႅဝ်း တၢင်ႇႁိူဝ်းလႅဝ်း မႃး ဝၢႆႇမႃးၽၢၵ်ႇၼႆႉ ၸင်ႇၵွႆႈဢဝ်မႃးဢွၵ်ႇႁႂ်ႈၼႆ။ ဝႃႈ ၶၢဝ်းၼႆႉ ဢၼ်လေႃႇဢွၵ်ႇမိူဝ်ႈလိူၼ် 6 လိူၼ် 7 ၼၼ်ႉ မၼ်းပႆႇဢဝ်လႆႈလူး မၼ်းတိုၵ်ႉၼုမ်ႇ။ လႆႈဢဝ်ဢၼ်ၵႄႇမၼ်း ဢၼ်ပီၵၢႆၼၼ်ႉ ဢၼ်ပီၵၢႆပီဢွၼ် ၸိူင်ႉၼႆ။ ဢၼ်ၼေႃႇပီၼႆႉတႄႉ မၼ်းပႆႇလႆႈ ပေႃးဝႃႈလိူၼ် 3 လိူၼ် 4 မႃးၵေႃႈ ၸင်ႇလႆႈလႆႈ ပဵၼ်ၸိူင်ႉၼႆ။ မၼ်းမီးသွင်သၢမ်ဢူးၵဝ်ႇ မီးတၢင်းၵၢင်ၼႃးၼၼ်ႉႁေ သမ်ႉဢီႈၼွင်ႉႁဝ်းၵႃႈတီႈတၢင်းၵူၺ်ႈၼၼ်ႉ ႁိူၼ်းၼိုင်ႈ မီးႁဝ်းသၢမ်ႁိူၼ်းၵူၺ်း ဢၼ်ႁဵတ်းၵူၺ်။ ဢီႇသၢၼ်ၵူၺ်ၼႆႉ လႆႈၸၵ်းတွၵ်ႇမၼ်းႁေ ယဝ်ႉၵေႃႈ တၢၵ်ႇလႅတ်ႇႁေ ပေႃးႁႅင်ႈမႃး ၸင်ႇပႆသၢၼ်ႁဵတ်းၼႆ။ တၢၵ်ႇ ၶၢဝ်းၼႆႉတႄႉ လႅတ်ႇမႆႈလီၼႃႇၼေႃႈ။ 1 ဝၼ်းၵူၺ်းၵေႃႈ ႁႅင်ႈယူႇ၊ 1 ဝၼ်းၵူၺ်းၵေႃႈ ႁႅင်ႈယူႇ။ ပေႃးဝႃႈႁႅင်ႈၼႆ ၵေႃႈၸင်ႇသၢၼ်။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းၶႃႈထႅင်ႈဝူင်ႈၼႆႉယူႇ။ ငဝ်းႁၢင်ႈသဵင်ႁဝ်းၶႃႈတႄႉ ၶဝ်ႈတူၺ်းလႆႈတီႈ ထီႇဝီႇ DVB သေဢမ်ႇၵႃး ၶဝ်ႈတူၺ်းလႆႈထႅင်ႈတီႈ ဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ၶႃႈယိင်းဢုမ်ႇမူၺ်ႇလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။